ႁဝ်းၽၢတ်ႇဝၢၼ်ႈၽၢတ်ႇမိူင်းတႆးမႃး မႃးယူႇမိူင်းထႆးၵေႃႈ ႁဝ်းၵေႃႈလူဝ်ႇႁဵၼ်းဢဝ်ၽိင်ႈထုင်းပိူၼ်ႈ ႁဵၼ်းဢဝ်ၵႂၢမ်းပိူၼ်ႈ ၽႃႇသႃႇပိူၼ်ႈ။ ၽႃႇသႃႇတႆးႁဝ်းၵေႃႈ ယႃႇပေလိုမ်း။ မၢင်ၵေႃႉလၢတ်ႈၵႂၢမ်းတႆးတႄႉ ၵူႈပွၵ်ႈမိူဝ်းဝဵင်းတွင်ႇၵျေးၼႆႉ ပေႃးလၢတ်ႈၵႂၢမ်းတႆးၼႆတႄႉ ၼႃႈလဵၵ်ႉၼႃႇဝႃႈ လၢတ်ႈၵႂၢမ်းမၢၼ်ႈသႂ်ႇၵၼ် မၢၼ်ႈ တႆးတေႃႇတႆး လၢတ်ႈၵႂၢမ်းမၢၼ်ႈသႂ်ႇၵၼ် မႃးသီးပူႇ မႃးယႃႇပူႇ မႃးလွႆပူႇ ငၢမ်းမႃးလႄႈ တၼ်တိၵ်း ဝိၼ်ႁူတင်ႈတိၵ်းသိၵ်း ႁၢမ်ႈႁူႉၵႂၢမ်းၵၼ်ၼၼ်ႉ ပၢၵ်ႇၵႂၢမ်းမၢၼ်ႈၵေႃႈ ဢမ်ႇတဵမ်သိူင်ႇ ၵေႃႈၸုမ်းႁူႉသွင်သၢမ်ၶေႃႈၵူၺ်းၼႃႇ ဢမ်ႇႁူႉၼမ်။ ၵႃႈၼႆႉဝႃႈ တြႃးၸွမ်းႁဝ်းဢိတ်းၼေႃႈ ၵေႃႈဝႆႈၽြႃးၼေႃႈ မၼ်းတိုၵ်ႉမႃးလွႆးလွႆးဢႃႈ။ ၶႂ်ႈလပ်းၵေႃႈ ၶႂ်ႈလပ်း လပ်းတႃၼႆႉ ႁေႃးမၼ်းတူၺ်း ဢမ်ႇႁၼ်ၽႂ်ၵေႃႈ လပ်းတႃလႄႈ ဝႃႈၵႂႃႇတိၵ်းတိၵ်းဢႃႈ။ ထႅမ်ၼမ်ႉမၼ်းမႃးဢိတ်း ၼမ်ႉမၼ်းၶႂ်ႈႁႅင်ႈ။ ၵမ်းၼႆႉ ဝႃႈတြႃးၸွမ်းႁဝ်းၼႃႇ ၸဝ်ႈသူၶႂ်ႈဝႃႈ ၶႂ်ႈဝႃႈၵေႃႈလႆႈဝႃႈ ဢမ်ႇၶႂ်ႈဝႃႈၵေႃႈလႆႈဝႃႈ ဢဝ်ၽႃႈႁူမ်ႇႁေႃးၵႂႃႇယဝ်ႉလူး။ ၵမ်းႁဝ်းဢဝ်ၶိုၼ်းၼႆႉ ပေႃးသုမ်းဝႃႈၵေႃႈ ၵမ်းဢဝ်ၽႃႈႁူမ်ႇၶိုၼ်း ဢဝ်ၶႅပ်းႁၢင်ႈၶိုၼ်း ၼင်ႈတင်းၶိုၼ်း ၸင်ႇႁႂ်ႈဢဝ်ၵုသူဝ်ႇ ဝႃႈႁိုဝ်ဢမ်ႇပဵၼ်ႁိုဝ် မိူၼ်ၶိုတ်းတိုဝ်ႉ မိူၼ်ၶူးဝႃးဝုၼ်းၸုမ်ႉၼၼ်ႉလႄႈ ဝႃႈလႃႇ။ ဝႃႈႁိုဝ်ဢမ်ႇပဵၼ်ႁိုဝ် မိူၼ်ၶိုတ်းတိုဝ်ႉ မိူၼ်ၶူးဝႃးဝုၼ်းၸုမ်ႉ ၵမ်းဝႃႈၵႂၢမ်းတႆး ၵမ်းပဵၼ်ထႆးတႄႉႁိုဝ် ပဵၼ်ယူၼ်းတႄႉႁိုဝ် ပဵၼ်တႆးတႄႉႁိုဝ် ဢမ်ႇႁူႉမၼ်းၼႃႇ။ ၵိူတ်ႇမႃးၸၢတ်ႈၼႆႉၼႆႉ လၢႆၽႃႇသႃႇ ၽႃႇသႃႇပူႇထၢၼ်ႇၵေႃႈႁူႉ ႁူႉဢိတ်းၼိုင်ႈ ဢမ်ႇႁူႉၼမ်။ ၵိၼ်ၶဝ်ႈၵိၼ်ၼမ်ႉၵႂႃႇ မႃးဝႆႈၽြႃးၸိူဝ်းၼႆႉ မေႃၶဝ်ဢၢမ်းဢႃႈ။ ၽႂ်ၵေႃႈမႃးသွၼ်မၼ်း မၼ်းႁူႉမႃးႁင်းၵူၺ်းမၼ်း။ ၵႂၢမ်းဢႃႇၶႃႇ မူႇသိူဝ်းလႃးႁူႇၵေႃႈ ႁူႉသွင်သၢမ်ၶေႃႈ။ ၸွင်ႇၶႂ်ႈထွမ်ႇၵႂၢမ်းဢႃႇၶႃႇ ဝႃႈဢိတ်းၼေႃႈ။ ၵႂၢမ်းဢႃႇၶႃႇ ၵႂၢမ်းပီႈၼွင်ႉႁဝ်း မီးလုၵ်ႈသိတ်ႉတပႄး ဢႃႇၶႃႇလႄႈ ပဵၼ်သထေး မီးငိုၼ်းယူႇ 300 လၢၼ်ႉဝႃႈ ယူႇတႃႈၶီႈလဵၵ်း ပၢင်းဢဝ်မိူဝ်းႁိူၼ်းႁဝ်း မိူဝ်းယၢတ်ႇၼမ်ႉပၼ်ႁိူၼ်းမၼ်း မိူဝ်ႈသိုၼ်း တေမႃးတၢၼ်းငိုၼ်းသၢင်ႈၸဝ်ႈၽြႃး 3-4 လၢၼ်ႉၼႆဝႃႈၼႆ။ ႁေႃႇၸႃႇၶိူဝ်းမျႃး ၸဝ်ႈဝူၼ်းၸုမ်ႉလႃႈတေႇ၊ ႁေႃႇၸႃႇၶိူဝ်းမျႃး ယွမ်မိုဝ်းသႃႇတူဝ်တေႇ၊ ၵေႃႈလေႃးပႄႉႁိုဝ်ပႄႉပႄႉတေႇ၊ ပေႃးလႄႈတႄႉ သီႇရိၸေႇထွင်ႇတီႈ ဢၵႃႇၵႃႇယႃႇယေႇ ဢသေႃးမိုဝ်းမိုဝ်း မီးသႃႇလႄႈ ယႃႇပေၵိၼ်ၼိူဝ်ႉမႃၼမ်လႄႈ။ ဢၶႃႇၵိၼ်ၼိူဝ်ႉမႃၼမ်ၼႃႇ။ ဢၶႃႇလႄႈ ၶဝ်ႈဝႃႇသႃႇ ဢွၵ်ႇဝႃႇသႃႇ ၵိၼ်ၶဝ်ႈၸီႇငႃးလႄႈ ဝႃႈၸိူင်ႉၼႆၵူၺ်းၼႃႇ။ ၵႂၢမ်းဢၶႃႇၵေႃႈ ဢမ်ႇႁူႉၼမ် လႆႈသွင်သၢမ်ၶေႃႈ။ ၵႂၢမ်းလႃးႁူႇ မီးထႅင်ႈမဵဝ်း လႃႇၽႃႇၼီႇပႄႇႁေႃႇ သႃႇသုၵုတူဝ်ႇမႃး ၵုသီႇမႃး လူႇမႃး တႃႇသေႇ သႃႇၸေႃႇ သႃႇၸေႃႇ ၵႃႇၸေႇ မႄႇတေႃႇ မႄႇမႃး တေႃႇမႃး သေႇ သႃႇၸေႃႇ သႃႇၸေႃႇ ပိ သေႇ သႃႇၸေႃႇ သႃႇၸေႃႇ ၵႃႇလဝေႇတ တႃႇၸႃႇ မိုဝ်ႉၸႃႇ ၸေႃႉၶေႃႈတေႃႇ တႃႇၸႃႇ မိုဝ်ႉၸႃႇ ၵဵဝ်ႇ ၵဵဝ်ႇတၢႆ ၵိူတ်ႇပဵၼ်မူႇသိူဝ်း သူတိၵ်းတိၵ်း ယႃႇပေမႃးၵိူတ်ႇပဵၼ်တႆး။ ႁႂ်ႈလႆႈပူၼ်ႉတုၵ်ႉသဵင်ႈသဵင်ႈ ပီႈၼွင်ႉမူႇသိူဝ်းတင်းလၢႆ။ ပီႈၼွင်ႉပလွင်ထႅင်ႈလူး တဢၢင်း တႃႇတီႈ ၵရုပ်ႉမႆႉၸဝ်ႈၽြႃး ၵရုပ်ႉမႆႉတြႃး ၵရုပ်ႉမႆႉသင်ႇၶႃႇ ၵရုပ်ႉမႆႉၸဝ်ႈၶူးဝႃးဝုၼ်းထမ်း လွႆတုင်းၶမ်း ဢမ်ႇလူဝ်ႇမႃးၵရုပ်ႉမႆႉၶူးဝႃးဝုၼ်းၸုမ်ႉ ၵရုပ်ႉမႆႉၶူးဝႃးလွႆတုင်းၶမ်းၼႆႉ ၵေႃႈတႄႉၶိုၼ်း ၵႃႈတႄႉၵႃႈယဵမ်ႈမႃးသူၺ်ႇ ဢသီႇတိုၵ်း ဢပျူဝ်ႇတိုၵ်း ၵၵ်းၵႃႈၵႃႈလိုၵ်း ၵၵ်းၵႃႈယၢမ်း ၵၵ်းၵႃႈမူင်း ဢသီႇတိုၵ်း ဢပျူဝ်ႇတိုၵ်းၼႆႉ ႁူမ်ႈပူမ်ႈၼႃႇ ႁၢဝ်ႈဝိဝ်ႇ ႁၢဝ်ႈဝိဝ်ႇ ႁူမ်ႈပူမ်ႈၼႆႉ ၵိၼ်ၶဝ်ႈ ႁၢဝ်ႈဝိဝ်ႇၼႆႉ ပွၵ်ႈမိူဝ်းႁိူၼ်းၼႃႇ ယဝ်ႉ ၵႂၢမ်းပလွင်မီးဢႃႈ သဵင်သွင်သၢမ်ၶေႃႈ။